မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 5 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသဵင် ဢၼ်ပဵၼ်တီႈၼႂ်းမိူင်းတႆးႁဝ်းၶႃႈၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ဢၼ်ပဵၼ်မိူင်းတႆးပွတ်းႁွင်ႇၵေႃႈလီ မိူင်းတႆးပွတ်းၸၢၼ်းၵေႃႈလီၼႆႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇဢၼ် တီႈလၢၵ်ႇလၢႆးတၢင်းပွတ်းမိူင်းၽူၼ်းဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇတၢင်းမိူင်းၽူၼ်းမႃးတင်း ယဝ်ႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပထမီႇၵဵတ်ႉ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၵေႃႈ တေပဵၼ်ယူႇဝႃႈ ၼႂ်းၸႄႈဝဵင်းတႃႈၶီႈလဵၵ်း ပွတ်းၼႄမိူင်းၽူၼ်း ဢၼ်ပဵၼ်ဝႃႉ UWSA ႁူမ်ႈ SSPP ႁဵတ်းၵၢၼ်ၵႃႉၶၢႆပၢႆးမၢၵ်ႈမီး လွင်ႈယႃႈမဝ်းၵမ်ၼၼ်ႉ မိူဝ်ႈၼႂ်းဝၼ်းထီႉ 13 4 လိူၼ် မိူဝ်ႈၼႂ်းဝၼ်းထီႉ 13 4 လိူၼ် ယွၼ်းၼွမ်းၶႃႈ ဝၼ်းထီႉ 13 5 လိူၼ် ပီ 2026 ၼၼ်ႉ မီးလွင်ႈတူင်ႉၼိုင်လၢၵ်ႇလၢႆးဝႆႉတႄႉတႄႉ။ ၵွပ်ႈသင်လႄႈ တီႈၸိူဝ်းၼႆႉၼၼ်ႉ ပဵၼ်ယွၼ်ႉဝႃႈ တေပဵၼ်သဵၼ်ႈတၢင်းတေႃႉတၢင်ႇယႃႈမဝ်းၵမ် ၶဝ်ႈတၢင်းမိူင်းထႆး။ ဢၼ်ၼႆႉလႄႈ ၼႂ်းဝၼ်းထီႉ 13 ၼၼ်ႉ ပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ SSPP ၶူဝ်းၶဵဝ်ၶႃႈ လႆႈဢွၼ်ဢဝ်တေႃႉၶူဝ်းတေႃႉလဵင်းသေ ၶဝ်ႈမိူဝ်းၵႂႃႇၼႂ်းဝဵင်းတႃႈၶီႈလဵၵ်းၶိုၼ်းယဝ်ႉၼႆ။ ဢၼ်ၼႆႉတေပဵၼ်ၸိူင်ႉႁိုဝ်တႄႉၵေႃႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ လွင်ႈပိူင်ပဵၼ်ၸိူဝ်းၼႆႉၼႆ ၵူၼ်းပိုၼ်ႉတီႈၶဝ် တိုၼ်းႁူႉႁၼ်ၸွမ်းၶႃႈ။ ယဝ်ႉၵေႃႈ တီႈဢၼ်တီႈဝႃႈ သိုၵ်းၶူဝ်းၶဵဝ် SSPP ႁူမ်ႈဝႃႉ UWSA သေ ႁဵတ်းၵၢၼ်ၵႃႉပၢႆးမၢၵ်ႈမီး ဢၼ်ဝႃႈၼၼ်ႉ ၽၢႆႇ RCSS တႄႉ မုင်ႈမွင်းဝႆႉယူႇဝႃႈ တႃႇတေႁူမ်ႈမိုဝ်းၵၼ်တင်းၸုမ်းၶူဝ်းၶဵဝ် SSPP ၼၼ်ႉ တူဝ်ႈတၼ်းဝႆႉတႃႇသေႇ လႄႈ ၽွမ်ႉတႃႇတေႁူမ်ႈႁွမ်းၸွမ်းယူႇတႃႇသေႇ။ ၵူၺ်းၵႃႈ ဢၼ်တီႈ SSPP လူင်းမႃးထိုင်ပွတ်းတႃႈၶီႈလဵၵ်း တၢင်းမိူင်းၽူၼ်းၼႆႉ ဢမ်ႇၸႂ်ႈဝႃႈ တေမႃးဢိူမ်ႈၸမ် တေမႃးၸမ်ၸႂ်ၵၼ်တင်းသိုၵ်းၶူဝ်းလၢႆး ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ တေပဵၼ်ၽႅၼ်ၵၢၼ်ဝႃႉ ဝၢင်းတမ်းပၼ်သေ တႃႇတေလႆႈမႃး ၶဝ်ႈ သွမ်ႇၸိမ် ၶဝ်ႈၵႂႃႇႁႃၵႂၢမ်းလပ်ႉ ၼႂ်းမုၵ်ႉၸုမ်း RCSS ၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းပွတ်းတွၼ်ႈၼႆႉ တေဢဝ်တႃႈၶီႈလဵၵ်း မိူဝ်းထိုင်ၵႂႃႇတၢင်းမိူင်းတူၼ် ၼႃးၵွင်းမူး ပုင်ႇပႃႇၶႅမ် ၸိူဝ်းၼႆႉ ၶဝ်တိုၼ်းတေဢဝ်သိုၵ်းၶူဝ်းၶဵဝ်သေ ၶဝ်ႈၵႂႃႇသွမ်ႇၸိမ်ၸွမ်း ၼႂ်းၼႃႈတီႈ RCSS သေ ၵမ်းလိုၼ်းသုတ်းမႃးၵေႃႈ တေဢဝ်ၸုမ်းၵျႃးၽႅၼ်ႉၼၼ်ႉ ၶဝ်ႈၵႂႃႇပွႆႇပၼ်ၼႂ်းၸုမ်း RCSS သေဢမ်ႇၵႃး ဝႃႉ မၢၼ်ႈ ႁူမ်ႈၵၼ်တင်းၶူဝ်းၶဵဝ်သၢမ်ၵေႃႉ သၢမ်ၸုမ်းၼႆႉသေ တႃႇတေၶဝ်ႈၵူတ်ႇလၢင်ႉထတ်းတူၺ်း သင်ဝႃႈႁၼ် ၸုမ်းၵျႃးၽႅၼ်ႉယူႇဝႆႉၼႂ်းၼႃႈတီႈ RCSS ၵုမ်းၵမ်ပေႃးၼႆၸိုင် လွင်ႈတၢင်းသုၵ်ႉယုင်ႈ RCSS ၼၼ်ႉ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ်ၵေႃႈ တိုၼ်းပေႃႇပွၵ်ႈပဵၼ်မႃး ဢမ်ႇႁၢင်ႉယဝ်ႉ။ ဢၼ်ၼႆႉ ၵဝ်ၶႃႈပဵၼ်ၵူၼ်းမိူင်း ပွတ်းတွၼ်ႈဝၼ်းဢွၵ်ႇၶူင်း တီႈဢၼ်လႆႈယူႇႁူမ်ႈႁွမ်းၸွမ်းဝႃႉ လႄႈ လႆႈႁူႉၵၢၼ်တူင်ႉၼိုင်ၵၢၼ်ဝႃႉ ၵူႈၽၢႆႇၽၢႆႇလႄႈ ၸင်ႇလႆႈႁူႉလွင်ႈတၢင်းဢၼ်ၽႅၼ်ၵၢၼ်ၸိူဝ်းၼႆႉဢွၵ်ႇမႃး။ ဢၼ်တီႈၶဝ်ႈၵႂႃႇ တႃႇတေဢဝ်ၸုမ်းၵျႃးၽႅၼ်ႉၶဝ်ႈၵႂႃႇၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ ႁၼ်ထိုင်ဝႃႈ RCSS ၼႆႉ တေၸႂ်ႉႁႅင်းသိုၵ်းၶဝ်ႈတိုၵ်းၶဝ်ၼၼ်ႉ တိုၼ်းဢမ်ႇဢွင်ႇပေႉလႆႈၼႆလႄႈ ၸင်ႇတေၸႂ်ႉလွၵ်းလၢႆးၺၢၼ်ႇဢၼ် ဢဝ်ၸုမ်းၵျႃးၽႅၼ်ႉၼႆႉၵႂႃႇပွႆႇသေ ၵမ်းလိုၼ်းသုတ်းမႃး တေဢဝ်ၶေႃႈဢၢင်ႈဝႃႈ RCSS ဢဝ်ၸုမ်းၵျႃးၽႅၼ်ႉမႃးလဵင်ႉဝႆႉလႄႈ တႃႇတေၶဝ်ႈၵူတ်ႇလၢင်ႉၸုမ်းၵျႃးၽႅၼ်ႉၼႆသေ တေဢဝ်လွင်ႈတၢင်းလိူတ်ႇမႆႈၼႆႉ မႃးပူဝ်ႉသႂ်ႇၸုမ်းသိုၵ်းၶူဝ်းလၢႆးၵမ်းသိုဝ်ႈၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၸၢႆးဝၼ်းႁဝ်းၶႃႈ လၢတ်ႈၼႄ ပွင်ႇၶၢဝ်ႇၼႄပၼ် ၼႂ်းမုၵ်ႉၸုမ်း RCSS ၶဝ် ယႃႇပေယုမ်ႇၽႂ်လႆႈငၢႆႈငၢႆႈ။ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်တီႈမိူင်းၽူင်းၼႆႉၵေႃႈ ၸုမ်းတေႃႉသူင်ႇယႃႈမဝ်းၵမ် လႄႈ ၸွမ်းႁိမ်းႁွမ်းဝတ်ႉၵျွင်းပေႃႈၶူးဝႃးသိၼ်ထမ်းၸိူဝ်းၼႆႉ ပဵၼ်တီႈၵဵပ်းယႃႈ သိူင်ႇယႃႈၵမ်ႈပႃႈၼမ်လႄႈ ပဵၼ်လွင်ႈတၢင်းဢၼ်ဢမ်ႇၶႂ်ႈပဵၼ် ဢမ်ႇၶႂ်ႈမီး။ ဢၼ်ၼႆႉတႄႉ ပဵၼ်လွင်ႈတၢင်းဢၼ်ဝႃႉ UWSA လႄႈ ၸုမ်းၶူဝ်းၶဵဝ် SSPP ႁဵတ်းႁူမ်ႈၵၼ်သေ တႃႇတေသူင်ႇဢွၵ်ႇတၢင်းသၢမ်လဵမ်ႇထွင်းၶမ်း တႃႇတေသူင်ႇၶဝ်ႈၵႂႃႇတၢင်းမိူင်းထႆး လႄႈ ၶဝ်ႈၵႂႃႇတၢင်းမိူင်းလၢဝ်း ဢွၵ်ႇၵႂႃႇမိူင်းၵမ်ႇပေႃးတီးယႃးၼၼ်ႉၵေႃႈ ပဵၼ်ယူႇသွင်ၸုမ်းၼႆႉ။ ႁဵတ်းသင်လႄႈ သိုၵ်းမၢၼ်ႈဢမ်ႇၵူတ်ႇထတ်းလႄႈ တီႉၺွပ်းလႃႇၼႆ ၵွပ်ႈပိူဝ်ႈၼၼ်လႄႈ ဝႃႉပဵၼ်ၵူၼ်းယႂ်ႇၵူၼ်းလူင် ဢၼ်မီးဢႃႇၼႃႇဝႆႉၼႂ်းမိုဝ်းလႄႈ သိုၵ်းမၢၼ်ႈႁိုဝ် ယႄးမၢၼ်ႈၼၼ်ႉ တိုၼ်းဢမ်ႇႁတ်းၵႂႃႇတုမ်ႉတိူဝ်ႉၶဝ်လႃးလႃး။ ၼႂ်းဝၼ်းမိူဝ်ႈၼႆႉ ဢၼ်သၢၼ်ၶတ်းၸွမ်းလႅၼ်လိၼ်ၼႆႉသမ်ႉ မီးၸုမ်း RCSS ၼႆသေ ၵမ်းၼႆႉဝႃႉ တေဢဝ်တူဝ်ၶဝ်ႈတႅၵ်ႇၵၼ်တင်း RCSS ၵမ်းသိုဝ်ႈၵေႃႈ တေဢမ်ႇပဵၼ်လႆႈ။ ၵမ်းၼႆႉ ဢဝ်ၶေႃႈဢၢင်ႈဢၼ်တီႈဝႃႈ သိုၵ်းၶူဝ်းၶဵဝ်ၶဝ်မႃးလႄႇလဵၼ်ႈလဵပ်ႈႁဵၼ်းတူၺ်း ၼႂ်းမုၵ်ႉၸုမ်း RCSS သေ တေဢဝ်ၶၢဝ်ႇဢၼ်ၼႆႉ သူင်ႇပၼ်ၸုမ်းသိုၵ်းဝႃႉ လွင်ႈၵၢၼ်တူင်ႉၼိုင် RCSS ၼၼ်ႉ တိုၼ်းပဵၼ်မႃးၵမ်းသိုဝ်ႈၶႃႈ။ ၵဝ်ၶႃႈၶႂ်ႈၽၢၵ်ႇထိုင်ဢိတ်းဝႃႈ ပၢႆးဝူၼ်ႉတႆးႁဝ်းၶႃႈၼၼ်ႉ ပေႃးႁဝ်းၶႃႈ ဢမ်ႇလႆႈမီးၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းယဝ်ႉ လွၵ်းလၢႆးၽႅၼ်ၵၢၼ်တႆး ပၢင်တိုၵ်းတႆးဢၼ်ဝႃႈၼၼ်ႉ ၸွင်ႇတေယဵၼ်ၵႂႃႇလႆႈၶႃႈႁႃႉ။ ၵမ်းၼႆႉ ပေႃးဝႃႈ ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ သမ်ႉၵႂႃႇဢုပ်ႇမႅၼ်ႈ ၸုမ်းၶူဝ်းၶဵဝ်ဝႆႉၸႂ်ၶဝ်တႄႉတႄႉဝႃႈၼၼ်ၼႆ ၶႃႈႁဝ်းႁၼ်ထိုင်ဝႃႈ RCSS တိုၼ်းတေလူမ်ႉဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၢၼ်ႈဢမ်ႇႁတ်းတိုၵ်း ဢမ်ႇႁတ်းတုမ်ႉတိူဝ်ႉၼၼ်ႉ မီးၸုမ်း RCSS ၸုမ်းလဵဝ်ၵူၺ်း။ ၵူၺ်းၵႃႈ ဢၼ်ပဵၼ်ၽူႈၶဵၼ်ၸုမ်း RCSS ၼႆႉ ၼမ်ႁႅင်းတႄႉတႄႉ။ မၼ်းၸဝ်ႈဢဝ်ၶေႃႈၵႂၢမ်းလၢတ်ႈတိုၵ်းသူၼ်း ၵူၼ်းတႃႇတေဢုပ်ႇဢူဝ်းလႄႈ ၶဝ်ႈႁူမ်ႈၵၼ် ႁဝ်းပဵၼ်ၵူၼ်းၽႅၼ်ႇလိၼ်လဵဝ်ၵၼ်ၼႆၼၼ်ႉ ၵမ်းလိုၼ်းသုတ်းမႃး တေမီးၽူႈႁၵ်းလင်ၶိုၼ်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉ ဢမ်ႇႁၢင်ႉၶႃႈယဝ်ႉ။ ပေႃးႁဝ်းၶႃႈမႃးတူၺ်းၸုမ်းၶူဝ်းၶဵဝ် ၵႂႃႇႁွတ်ႈလႆႈၵူႈတီႈၶႃႈ။ ပေႃးပိူၼ်ႈထၢမ်ဝႃႈ ၶဝ်ပဵၼ်ၸုမ်းပျီႇသူႉၸိတ်ႉ ဢမ်ႇၸႂ်ႈဝႃႈ။ ႁဵတ်းသင်လႄႈ သမ်ႉၵႂႃႇၸွမ်းတႃႈၸွမ်းတၢင်း ဢၼ်ဢမ်ႇၸႂ်ႈ ၼႂ်းၼႃႈတီႈသိုၵ်းလွႆ TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းဝႃႉ UWSA ၼၼ်ႉ ၶဝ်ၵႂႃႇမႃးလွတ်ႈလွတ်ႈလႅဝ်းလႅဝ်းလႃႇ။ ပေႃးဝႃႈၼႆၸိုင် တေႁၼ်ထိုင်ဝႃႈ ၸုမ်း RCSS ပဵၼ်ၽူႈၶဵၼ်ၸုမ်းၶူဝ်းၶဵဝ်တင်းပိုၵ်းယဝ်ႉ၊ ဢမ်ႇၸႂ်ႈသိုၵ်းၸၢဝ်းၶိူဝ်း ဢမ်ႇၸႂ်ႈသိုၵ်းမၢၼ်ႈ။ ၵွပ်ႈပိူဝ်ႈၼၼ်လႄႈ ၽူႈဢွၼ်ႁူဝ်မိူဝ်ႈလဵဝ် ဢၼ်ၵမ်ၸိၵ်းဝႆႉသမ်ႉ ပဵၼ်ၸဝ်ႈၸေႃးမိူင်းဝႃႉ ႁူၺ်ႇဢွၵ်ႇမိူင်းတူၼ်။ ၵေႃႉထီႉသွင်သမ်ႉ ပဵၼ်လုၵ်ႈၶိုင်ႈမၢၼ်ႈ ၵၢင်လၢႆမၢၼ်ႈ ၵျေႃႇသိင်ႇ သီႇပေႃႉ ဢၼ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ ႁဝ်းတေလႆႈယုမ်ႇၽႂ် ႁဝ်းတေလႆႈထတ်းၵႂႃႇတူၺ်းတၢင်းလႂ် ဢၼ်ဝႃႈၼၼ်ႉ လီလႆႈသဵၼ်းၸႃးၵၼ်ၶႃႈၼႃႇ။ ႁဝ်းၵေႃႈလီလႆႈထတ်းတူၺ်းၸွမ်းၼင်ႇပိူင်ပဵၼ်ၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးထတ်းတူၺ်းၸွမ်းၼင်ႇငဝ်းလၢႆးဢၼ်ပိူင်ပဵၼ်ၼၼ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇတေလႆႈမႃးလွင်ႈၽွမ်ႉႁူမ်ႈ လွင်ႈၵၢၼ်ဢုပ်ႇဢူဝ်းလႄႈ မၼ်ႈၵိုမ်းၵႂႃႇတၢင်းၼႃႈၼၼ်ႉၼႆ ၽၢႆႇၼိုင်ႈ မီးလွင်ႈမုင်ႈမွင်းဢၼ်ၸႅတ်ႈၸၢင်ႇ လႄႈ ၽၢႆႇၼိုင်ႈ မီးလွင်ႈဢၼ်ပႂ်ႉႁၵ်းလင်ယူႇၼၼ်ႉၼႆ မၼ်းတေႁဵတ်းႁိုဝ်ထိုင်ယိူင်းမၢႆႁဝ်းၶႃႈလႆႈလႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ ၵၢၼ်တူၵ်းလူင်းၵိုတ်းတိုၵ်းၵၼ်ၼၼ်ႉ ပဵၼ်လွင်ႈလီယူႇ။ ၵူၺ်းၵႃႈ ႁဵတ်းသင်လႄႈ ၵိုတ်းတိုၵ်းယဝ်ႉ ပေႃးလွၵ်းလၢႆးၽႅၼ်ၵၢၼ်သိုၵ်း ပေႃးလွၵ်းလၢႆးၽႅၼ်ၵၢၼ်သိုၵ်း သမ်ႉပႂ်ႉတိုၵ်းၶိုၼ်းတႆးၶိုၼ်း မိူၼ်ၸိူင်ႉၼင်ႇ ၶူဝ်းၶဵဝ် SSPP ၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တိုၼ်းဢမ်ႇႁၼ်လီၵမ်ႉထႅမ်။ ဢၼ်ၼႆႉ တေလႆႈႁၼ်တီႈတႅၵ်ႇတႅၵ်ႇလႅင်းလႅင်းမၼ်းယူႇယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်တီႈပိူင်ပဵၼ်ယူႇၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ၶူဝ်းၶဵဝ်မီးၸႂ်ၼိူဝ်ႉလိူတ်ႈတႆးယူႇႁႃႉၼႆ ၵဝ်ၶႃႈယုမ်ႇယမ်ဝႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ တူဝ်သိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈၼၼ်ႉ ပဵၼ်တႆးယူႇသေတႃႉ ၵူၺ်းၵႃႈ လွင်ႈတၢင်းဢၼ်ဝႃႈ ၵၢၼ်ၽွမ်ႉႁူမ်ႈ လွင်ႈၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉ ၸုမ်းၶူဝ်းၶဵဝ် ဢမ်ႇယၢမ်ႈလဵပ်ႈႁဵၼ်းသေပွၵ်ႈ ဢမ်ႇယၢမ်ႈၶတ်း တႃႉႁႅင်းၽူႈမိူၵ်ႈမႆႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉတႄႉတႄႉ။ ပေႃးဝႃႈလၢတ်ႈၵႂႃႇလၢတ်ႈမႃး သမ်ႉတေမႅၼ်ႈယၢဝ်းယူႇ။ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ ပဵၼ်ၶၢဝ်းယၢမ်းဢၼ်သိုၵ်းတႆးႁဝ်းလီၽွမ်ႉၵၼ်ၼႆၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ မုင်ႈမွင်းဝႆႉယူႇတႃႇသေႇ။ ၵူၺ်းၵႃႈ ႁဵတ်းသင်လႄႈ ၸုမ်းၶူဝ်းၶဵဝ်သမ်ႉ လွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးယူႇတႃႇသေႇ။ ဢမ်ႇၸၢင်ႈဝႃႈ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ်ၸိူဝ်းၼႆႉ ပိူၼ်ႈတမ်းဝၢင်းယဝ်ႉလႄႈ ၵႃႈလႆႈပႆၵႂႃႇၸွပ်ႈလွၵ်းလၢႆး ဢၼ်ပိူၼ်ႈတမ်းဝၢင်းၼၼ်ႉၵူၺ်းယဝ်ႉႁိုဝ်ၼႆ ဢၼ်ၼႆႉၵေႃႈ ၽၢၵ်ႇထိုင် ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈဢိတ်းၼိုင်ႈ။ ၼႂ်းၸုမ်းၶူဝ်းၶဵဝ်ၼႆႉ ပေႃးပိူၼ်ႈဝႃႈၶဝ်ပဵၼ်ပျီႇသူႉၸိတ်ႉ ဢမ်ႇၸႂ်ႈၼႆၶႃႈဝႃႈ။ ၵူၺ်းၵႃႈ ၼႃႇသေပျီႇသူႉၸိတ်ႉၵွၼ်ႇၶဝ် လႅၼ်ႈၶဝ်ႈဢွၵ်ႇမႃးၼႆႉ ၸုမ်းပျီႇသူႉၸိတ်ႉၼႆႉသမ်ႉ ၶဝ်ဢမ်ႇယွမ်းႁပ်ႉဝႃႈ ပဵၼ်ၸိူင်ႉႁိုဝ်လႃႇ။ ပျီႇသူႉၸိတ်ႉၼႆႉ ၶဝ်ယွမ်းႁပ်ႉဝႃႈ ၶဝ်ယွမ်းႁဵတ်းၶီႈၶႃႈမၢၼ်ႈ၊ ၶဝ်ယွမ်းယူႇပႃႈတႂ်ႈၶေႃႈၸီႉသင်ႇမၢၼ်ႈၼႆ ၶဝ်လႆႈလၵ်းၶႃႈ လႆႈၶဝ်ႈသၢၼ်တီႈမၢၼ်ႈ ၸိူဝ်းၼႆႉၵေႃႈ ပဵၼ်ၽွၼ်းလီပုၼ်ႈတႃႇၶဝ်ယူႇ။ ၵူၺ်းၵႃႈ ႁဵတ်းသင်လႄႈ ၸုမ်းၶူဝ်းၶဵဝ်သမ်ႉ ဢမ်ႇယွမ်းႁပ်ႉ၊ ၵူၺ်းၵႃႈ သမ်ႉလႅၼ်ႈၸွမ်းၵူၼ်းမၢၼ်ႈယူႇယွၵ်းယွၵ်းၼၼ်ႉ တေလႆႈၵိၼ်ၶဝ်ႈႁႃႉၵိၼ်ၶီႈၼႆ ၶိုၼ်းဝူၼ်ႉၵႂႃႇတူၺ်းၶႃႈၼေႃႈ။ ပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ၊ လွင်ႈတႄႉၼၼ်ႉ တေပဵၼ်ၸိူင်ႉႁိုဝ်လႃႇ ႁဝ်းၶႃႈၶိုၼ်းမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ၼၼ်ႉၶႃႈၼႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆၼႆ သိုၵ်းၶူဝ်းၶဵဝ်ၼႆႉ ၸင်းၼႃႇႁႃႉ လၢတ်ႈမႃးဝႃႈ မႂ်းယူႇတီႈလႂ်ဝႃႈ၊ ယူႇၼိူဝ်လိၼ်တႂ်ႈၾႃႉ။ မႂ်းၵျႃႉႁႃႉၼႆ ဢမ်ႇၶႅၼ်ႇ၊ ၵဝ်ဢမ်ႇၶႃႈၵျႃႉ ၵဝ်ၶႃႈဢမ်ႇၶႅၼ်ႇ။ ပေႃးၶႂ်ႈႁူႉၸၵ်းၵေႃႈ လၢတ်ႈတီႈယူႇမႃးၵူၺ်း၊ ၶႃႈႁဝ်းတေၵႂႃႇႁႃ။ ဢၼ်ၼႆႉ ၵဝ်ၶႃႈဢမ်ႇႁၢႆႉၶႃႈ၊ ၵူၺ်းၵႃႈဝႃႈ လၢတ်ႈၸွမ်းပိူင်ပဵၼ်မၼ်းၼၼ်ႉၶႃႈၼႃႈ။ ယႃႇပေႁၢႆႉၶႃႈ။ ၵမ်ၵွင်ႈႁႂ်ႈတင်းၵူၼ်းမီးၵွင်ႈၼႆႉ ၽႂ်တေၵျႃႉၽႂ်ၼႆ ၸၢမ်းတူၺ်းၼၼ်ႉၶႃႈၼႃႈ။ ၵဝ်ၶႃႈမီးၵွင်ႈ ၵဝ်ၶႃႈၵႂႃႇလႆႈၵူႈတီႈ၊ ၵူၺ်းၵႃႈ ၸၢၼ်ႈမီးၵွင်ႈ တွင်ႈတေၵႂႃႇလႆႈၵူႈတီႈၶႃႈႁိုဝ်။ ဢၼ်ၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 5 လိူၼ် ပီ 2026 ဢၼ်ဢိတ်းၼိုင်ႈၶႃႈၼေႃႈ။ ၼွၵ်ႈသေဝဵင်းၼမ်ႉသၼ်ႇလႄႈမၢၼ်ႈတူင်ႇယဝ်ႉ TNLA တေၸၢင်ႈသုမ်းပွႆႇၽႃႇ ဝဵင်းၸိူဝ်းၵိုတ်းဝႆႉၼၼ်ႉထႅင်ႈ။ ဝၼ်းထီႉ 11 5 လိူၼ် ပီ 2026 ၶိူဝ်းလိူၼ် ၽူႈလူင်ႉလႅင်ႇၵၢၼ်သိုၵ်းၵၢၼ်မိူင်း ၶဝ်ထတ်းသၢင်ပိူင်ၼႄဝႆႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆႉ ၼႂ်းၵႃႈၸႄႈဝဵင်း ဢၼ်ၶဝ်သိမ်းလႆႈဝႆႉၸိူဝ်းၼၼ်ႉ ၼွၵ်ႈသေဝဵင်းၼမ်ႉသၼ်ႇလႄႈ ဝဵင်းမၢၼ်ႈတူင်ႇ ၼႃႈလိၼ်ၽွင်းငမ်းတူဝ်ၵဝ်ႇပလွင် ဢၼ်ပႃးၼႂ်းပိူင်ငဝ်ႈပိုင်းမိူင်း 2008 ၼၼ်ႉၼႆယဝ်ႉ။ တေၸၢင်ႈလႆႈယွမ်းပွႆႇၽႃႇပၼ် ဝဵင်းၸိူဝ်းဢၼ်ၵိုတ်းဝႆႉ ဝဵင်းၸိူဝ်းဢၼ်ၵိုတ်းဝႆႉၼၼ်ႉထႅင်ႈ ဝႃႈၼႆ။ ၽွင်းမိူဝ်ႈပၢင်တိုၵ်းၽႅၼ်ၵၢၼ် 1027 ၼၼ်ႉ သိုၵ်းလွႆ TNLA သိမ်းလႆႈဝႆႉတႃႇ 11 ၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇလႄႈ ဝဵင်းမိူင်းၵုတ်ႈ ဢၼ်ၶဝ်ႈပႃးၼႂ်းတိူင်းမၼ်းတလေးသေတႃႉ ယၢမ်းလဵဝ် မၢင်ဝဵင်း သိုၵ်းလွႆ TNLA ၶဝ်လႆႈထုၵ်ႇပွႆႇၽႃႇၵႂႃႇၼႆယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ဢိင်ၼိူဝ်ႁၢင်ႈႁႅၼ်းယၼ် ၽၢႆႇတၢင်းလူင်ပွင်ၸိုင်ႈၶႄႇသေ ၽႅၼ်ၵၢၼ်သိုၵ်းၶိုၼ်း ႁုပ်ႈတိုၵ်းသိမ်းဢဝ်ၶိုၼ်း ၸႄႈဝဵင်းဢၼ်သိုၵ်းလွႆ TNLA ၶဝ်ၵုမ်းၵမ်ဝႆႉ ပိူင်လူင်မၼ်း ၸွမ်းသဵၼ်ႈတၢင်းၵႃႉၶၢႆလႅၼ်လိၼ် မိူင်းၶႄႇမိူင်းမၢၼ်ႈၼၼ်ႉယဝ်ႉ။ မိူင်းၶႄႇ မိူင်းမၢၼ်ႈၼၼ်ႉယဝ်ႉ ဝႃႈၼႆ။ ယၢမ်းလဵဝ် တီႈဝဵင်းၼမ်ႉၶမ်းၼႆႉ သိုၵ်းလွႆ TNLA ၶဝ် ပွႆႇႁႂ်ႈသိုၵ်းၵူဝ်းၵၢင်ႉၶဝ် မႃးယူႇသေ ပူၵ်းၸွမ်းပိဝ်သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈမႃးပူၵ်းဝႆႉသေ ၵူၼ်းၼႂ်းပိုၼ်ႉတီႈၶဝ်တႄႉ လၢတ်ႈဝႃႈ ယၢမ်းလဵဝ် ယူႇတီႈသိုၵ်းၵူဝ်းၵၢင်ႉ MNDAA ၶဝ် ပွႆႇၶႂၢင်ႉႁႂ်ႈ ၶႄႇၵူၼ်းၵႃႉလႄႈ လဝ်ႈပၢၼ်ႇၶႄႇၶဝ် ၶဝ်ႈမႃး ၶဝ်ႈၵႂႃႇလူင်းတိုၼ်းလၢင်း ႁဵတ်းၵၢၼ်တီႈၼႂ်းဝဵင်းသႅၼ်ဝီလႄႈ ဝဵင်းၼမ်ႉတူႈ ၸိူဝ်းၼႆႉသေ ႁဵတ်းႁႂ်ႈပၢႆးမၢၵ်ႈမီးလႄႈ ၵုၼ်ႇၶုတ်း ၶူဝ်းႁႄႈၸိူဝ်းၼႆႉ တိူဝ်းၼမ်မႃးၼႆယဝ်ႉ။ ၼွၵ်ႈသေၼၼ်ႉ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ ၵိုတ်းလိုဝ်ႈပႅတ်ႈ လွင်ႈၶၢႆၶိူင်ႈၵွင်ႈၵၢင်ႇပၼ် ၸုမ်းသိုၵ်းပလွင် TNLA ၶဝ်သေ ဢမ်ႇၵႃး လွင်ႈၵမ်ႉၸွႆႈထႅမ်ၶိူင်ႈၵွင်ႈၵၢင်ႇလႄႈ လွင်ႈၵမ်ႉၸွႆႈထႅမ်ငိုၼ်းတွင်းပၼ် သိုၵ်းလွႆ TNLA ၵေႃႈ လႆႈၵိုတ်းလိုဝ်ႈဝႆႉတင်းမူတ်းၼႆယူႇယဝ်ႉ။ တပ်ႉသိုၵ်းလွႆ TNLA ၼႆႉ ပဵၼ်ၼီႈၶိူင်ႈၵွင်ႈၵၢင်ႇလႄႈ မၢၵ်ႇမူႉၸိုၼ်းယၢမ်း တီႈၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဝႃႉ UWSA ၶဝ်သေဢမ်ႇၵႃး ယွၼ်ႉမိူင်းၶႄႇမိပ်ႇဢီးသေ လႆႈသုမ်းၼႃႈလိၼ်ဢၼ်ၶဝ်တိုၵ်းသိမ်းလႆႈဝႆႉၸိူဝ်းၼၼ်ႉ ၵႂႃႇၵမ်ႈၽွင်ႈယဝ်ႉၼႆ ၽူႈလဵပ်ႈႁဵၼ်းၵၢၼ်မိူင်း မိူင်းတႆးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈလဵဝ် သိုၵ်းလွႆ TNLA ၶဝ် တေလႆႈထွၼ်သိုၵ်းဢွၵ်ႇပၼ် ယွၼ်ႉဝႃႈ ပေႃးဢဝ်ၵၢၼ်သိုၵ်းဝႃႈ သိုၵ်းလွႆ TNLA ဢမ်ႇမီးႁႅင်းငိုၼ်းတွင်း တႃႇၵမ်ႉယၼ်သိုၵ်းၶဝ် ယႂ်ႇၼမ်တဵမ်ထူၼ်ႈလႄႈ မိူဝ်ႈၽွင်းၶဝ်တိုၵ်းၼၼ်ႉ ၶဝ်တိုၵ်းလူၺ်ႈပၢႆးဝူၼ်ႉ တႃႇတေဢဝ်ၼႃႈလိၼ် ဢၼ်ၶဝ်ၶႂ်ႈဢွင်ႇပေႉသေ သိမ်းလႆႈမႃး ၸိူဝ်းၼၼ်ႉ ၸင်ႇလႆႈမၵ်းမၼ်ႈ ပဵၼ်ၼႃႈလိၼ်ၶဝ်ၵႂႃႇ။ မိူဝ်ႈၶဝ်လႆႈမၵ်းမၼ်ႈၼႃႈလိၼ်ၵႂႃႇယဝ်ႉၼၼ်ႉ ႁႅင်းတပ်ႉသိုၵ်းၶဝ် ဢမ်ႇၸၢင်ႈၵႅတ်ႇၶႄ ဢမ်ႇၸၢင်ႈၵမ်ႉယၼ်လႆႈဝႆႉလႆႈလႄႈ ၶဝ်ၸင်ႇလႆႈၶိုၼ်းထွၼ်သိုၵ်းဢွၵ်ႇပၼ် တိူဝ်းၼမ်မႃးသေ ၸင်ႇဝႃႈ ဢၼ်ၼႆႉပဵၼ်ၵႂႃႇၸွမ်းၵွပ်ႈသင် ပေႃးဝႃႈၼႆၸိုင် မိူဝ်ႈၶဝ်ယုၵ်ႉၵၢၼ်သိုၵ်းတိုၵ်းတေႃး တီႈၼွင်ၶဵဝ် ၵႂၢင်ႈၵႂၢင်ႈၶွင်ၶွင်မႃးသေ တပ်ႉသိုၵ်းမၢၼ်ႈၵေႃႈ လႆႈသုမ်းသုတ်းထွႆပၼ်ၵႂႃႇယူႇ။ မိူဝ်ႈလဵဝ်ၼႆႉ တႃႇၶဝ်တေတိုၵ်းတေႃးၶိုၼ်းၼၼ်ႉ မၼ်းပဵၼ်လွင်ႈယၢပ်ႇဢိတ်းၼိုင်ႈယူႇ။ ယွၼ်ႉဝႃႈ ၺႃးၶႄႇမိပ်ႇဢီးယဝ်ႉ မိပ်ႇဢီးမႃးယဝ်ႉၵေႃႈ ၶဝ်ပဵၼ်တီႈၼီႈဝႆႉလႄႈ လူဝ်ႇၶိုၼ်းသၢႆႈတႅၼ်းၶိုၼ်းၼီႈ ၵႃႈၶိူင်ႈၵွင်ႈၵၢင်ႇလႄႈ မၢၵ်ႇမူႉၸိုၼ်းယၢမ်း မၢၵ်ႇမူႉၸိုၼ်းယၢမ်း တီႈသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉတင်းၼမ်ဝႃႈၼႆ။ သိုၵ်းလွႆ TNLA ၼႆႉ လိူဝ်သေၺႃးၶႄႇမိပ်ႇဢီးယဝ်ႉၼၼ်ႉ ယင်းပၢႆလႆႈထုၵ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တၢင်ႇၸုမ်းမိူၼ်ၼင်ႇ MNDAA လႄႈ UWSA ဢၼ်ပၵ်းသဝ်းဝႆႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ မိပ်ႇဢီးထႅင်ႈ ပၢႆသေတူၵ်းၸၢၼ်းယဝ်ႉ သမ်ႉၺႃးၸုမ်းဢူၺ်းလီ ဢဝ်ၵၢၼ်းၸွမ်းပေႃႉ သမ်ႉဢဝ်ၵၢၼ်းၸွမ်းပေႃႉထႅင်ႈၼႆ သိုပ်ႇလၢတ်ႈထႅင်ႈၼင်ႇၼႆ။ ၵူၼ်းၼုမ်ႇၸၢဝ်းၶိူဝ်းပႃႈလႅဝ်းၶဝ်ၵေႃႈ လႆႈသုမ်းၵၢၼ်သိုၵ်းၼမ်ၼႃႇ။ ပေႃးဝႃႈပၼ်ႁႃလွင်ႈယႂ်ႇမႃး ပေႃးတဵၵ်းတဵင် ၼမ်မႃးၵႃႈၵေႃႈ သိုၵ်းလွႆ TNLA လႆႈလႅၵ်ႈလၢႆႈ တၢင်းႁၼ်ထိုင်လႄႈ လွၵ်းလၢႆးမၼ်း ၼႆယဝ်ႉ။ ၼႂ်းတပ်ႉသိုၵ်းၵေႃႈ ၵူၼ်းၼုမ်ႇၸၢဝ်းၶိူဝ်း လူၵ်ႈ မႃးဢွၵ်ႇဝႆႉထိင်းၼႆႉ ၵူၼ်းၼုမ်ႇၸၢဝ်းၶိူဝ်းပလွင်ၶဝ် လႆႈတူၵ်းသုမ်းၵႂႃႇ လႆႈတူၵ်းသုမ်းၵႂႃႇတင်းၼမ် မိူဝ်ႈဢၼ်မီးပၼ်ႁႃၵူႈလွင်ႈလွင်ႈၼမ်မႃး လႄႈ လွင်ႈမိပ်ႇဢီးၵေႃႈ တိူဝ်းၼမ်မႃးၼၼ်ႉ သိုၵ်းလွႆ TNLA ၶဝ်ၵေႃႈ ႁူႉၵႃႈတၵ်းတေလႆႈ လႅၵ်ႈလၢႆႈပၢႆးဝူၼ်ႉၽႅၼ်ၵၢၼ်လႄႈ လွၵ်းယၢင်ႈၵဵမ်းၵၢၼ်မိူင်းသိုၵ်းမၢၼ်ႈၵႂႃႇထႅင်ႈယဝ်ႉ ဝႃႈၼႆ။ ယွၼ်ႉၶႄႇၶဝ်ယူႇၵႄႈၵၢင်ၶပ်းၶိုင်ပၼ်လႄႈ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉ သိုၵ်းမၢၼ်ႈလႄႈ သိုၵ်းပလွင် TNLA လႆႈၵႂႃႇႁူပ်ႉထူပ်းဢုပ်ႇၵၼ် တင်းမိူင်းၶႄႇသေ ၽၢႆႇတပ်ႉသိုၵ်းလွႆ TNLA လႆႈယွမ်းထွၼ်သိုၵ်းဢွၵ်ႇ တီႈၸႄႈဝဵင်းသီႇပေႃႉလႄႈ ၵျွၵ်ႉမႄးယူႇယဝ်ႉ။ ယၢမ်းလဵဝ် ယွၼ်ႉဝႃႈ ၺႃးမိူင်းၶႄႇမိပ်ႇဢီးလႄႈ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းလွႆ TNLA လႆႈပဵၼ်ပၢင်တိုၵ်းၵၼ်သေ သိုၵ်းလွႆ TNLA လႆႈသုမ်းၼႃႈလိၼ်ၽွင်းငမ်း ပၼ်သိုၵ်းၵူဝ်းၵၢင်ႉၵႂႃႇ ထႅင်ႈတင်းၼမ်ၼႆယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ သဵၼ်ႈတၢင်း ဝဵင်းၼမ်ႉၽႃႇ၊ ၶျိၼ်းသူၺ်ႇႁေႃႇ၊ သႅၼ်ဝီ၊ လႃႈသဵဝ်ႈ။ ၵူၺ်းဝႃႈ ၼႆသေတႃႉ တင်ႈတႄႇဢဝ်ၼႂ်းလိူၼ်မၢတ်ႉၶျ် ပူၼ်ႉမႃးၼႆႉ သိုၵ်းၵူဝ်းၵၢင်ႉ သိုပ်ႇသိမ်းဢဝ်ပႃး သဵၼ်ႈတၢင်း သဵၼ်ႈတႃႈသၢႆတၢင်း မူႇၸေႊ ၵူတ်ႉၶၢႆ သႅၼ်ဝီ ဢၼ်သိုၵ်းပလွင် TNLA လႄႈ သိုၵ်းၶၢင် KIA ၵုမ်းၵမ်ဝႆႉၼၼ်ႉထႅင်ႈ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 3 လိူၼ် ပီ ယွၼ်းၼွမ်းၶႃႈ 5 လိူၼ် ပီ 2026 ပဵၼ်ၸိူင်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉၵူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်ၵေႃႈႁိူဝ်ႉၼႆၶႃႈၼေႃႈ။ မီးၶၢဝ်းယၢမ်းၵေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵမ်းဢိတ်းၵမ်းဢွတ်းၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။